မိူင်းတႆးပွတ်းႁွင်ႇႁဝ်းၶႃႈ ဢၼ်ပဵၼ်လွင်ႈတၢင်း သိုၵ်းၶူဝ်းၶဵဝ် SSPP ႁဝ်းၶႃႈ လႆႈယိုဝ်းၵၼ်တၢႆၶိုၼ်းၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈတၢင်းဢၼ်ႁၼ်လီလႄႈဢမ်ႇလီ ၼႂ်းၵႄႈမုၵ်ႉၸုမ်း SSPP ႁဝ်းၶႃႈၼႆႉ ယႃႇပေဢဝ်လွင်ႈတၢင်းဢၼ်ဝႃႈ ၼမ်ႉငိူဝ်ႈၼၼ်ႉ မႃးပိုတ်ႇသိူဝ်ႈၼႄပိူၼ်ႈ ဢၼ်ပဵၼ်ၽူႈၶဵၼ်ႁဝ်းၼၼ်ႉၼႆၶႃႈၼေႃႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ဢၼ်တီႈႁဝ်းၶႃႈလႆႈႁၼ်လႆႈတူၺ်းၶၢဝ်ႇတူၺ်းငၢဝ်းလႄႈ ပီႈၼွင်ႉၵူၼ်းပိုၼ်ႉတီႈၶဝ်လၢတ်ႈမႃးၸိူဝ်းၼၼ်ႉၼႆႉ မၼ်းတေပဵၼ်ဢၼ်လွင်ႈတၢင်းတႃႇတေဢမ်ႇထုၵ်ႇမႅၼ်ႈၵၼ် လွင်ႈငိုၼ်းတွင်း လွင်ႈငိုၼ်းၵဵပ်းၶွၼ်ႇ ႁိုဝ် လွင်ႈၵိၼ်လဝ်ႈ ႁႄႉၽိတ်းမေႃးၵၼ် လွင်ႈၼႂ်းပၢင်လဝ်ႈၸိူင်ႉၼၼ်ၶႃႈၼေႃႈ။ ၵူၺ်းၵႃႈ ၵမ်းၼႆႉ ႁဝ်းႁဵတ်းၵၼ်ၸိူင်ႉၼၼ်ယဝ်ႉၼႆ ဢၼ်ၼႆႉ ၵမ်းၼႆႉ ဢၵျၢင်ႉတႆးႁဝ်းၶႃႈၼႆႉ ႁူႉၶႃႈၼႃႇ။ ပေႃးႁဝ်းၼင်ႇၵၼ်ၽိတ်းၵၼ်ၵေႃႈ ႁူႉၵႃႈၼႆႉ လႅၼ်ႈႁႃပိူၼ်ႈတိၵ်းတိၵ်းၼႆ ဢၼ်ၼႆႉ မၼ်းပဵၼ်ဢၵျၢင်ႉတႆးႁဝ်းၵမ်ႈၽွင်ႈၼႆၶႃႈၼေႃႈ။ ၵမ်းၼႆႉ ဢၼ်ႁဝ်းလႅၼ်ႈႁႃပိူၼ်ႈၼၼ်ႉၼႆ တွင်းပိူၼ်ႈသမ်ႉ တေလီမိူၼ်ႁဝ်းၼင်ႇၵၼ် ပီႈၼွင်ႉၵၼ်ၶႃႈၼႆ တွင်းႁဝ်း ဢၼ်ႁဝ်းဢဝ်ၵၼ်တၢႆၼၼ်ႉၼႆ ၸွင်ႇဢၼ်ႁဝ်းလႅၼ်ႈႁႃၶဝ်လႄႈ ၶဝ်ၶႂ်ႈၸွႆႈထႅမ်ႁဝ်းၼၼ်ႉ ၶဝ်ၶႂ်ႈမီးၽွၼ်းလီၼိူဝ်ႁဝ်းလႄႈ ၶဝ်ၸွႆႈထႅမ်ႁဝ်းၼႄႇၼႆ။ ဢၼ်ၼႆႉ ၵူၼ်းလူင်ၼႂ်းမုၵ်ႉၸုမ်း SSPP ႁဝ်းၶႃႈ ပၼ်တၢင်းႁၼ်ထိုင်လုၵ်ႈၼွင်ႉတပႄးဢိတ်းၼိုင်ႈၶႃႈၼေႃႈ။ ပၼ်တၢင်းႁၼ်ထိုင်လုၵ်ႈၼွင်ႉတပႄးဢိတ်းၼိုင်ႈၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပၼ်တၢင်းႁၼ်ထိုင်လုၵ်ႈၼွင်ႉတပႄးၸိူင်ႉႁိုဝ် ဢၼ်ဝႃႈၼၼ်ႉ ၶႃႈႁဝ်းၵေႃႈ တေပၼ်တၢင်းႁၼ်ထိုင်ထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ႁူႉၼႃႇ ၵျႃႉၼႃႇ တၢတ်ႈၼႃႇ ၶႅၼ်ႇၼႃႇၵေႃႈ ဢမ်ႇၸႂ်ႈၵဝ်ၶႃႈ။ လွင်ႈတၢင်းၵၢၼ်ဝၢၼ်ႈၵၢၼ်မိူင်းၼႆႉ ပေႃးဢမ်ႇမီးၽူႈယႂ်ႇၵူၼ်းလူင်ၶႃႈ ပၼ်တၢင်းႁၼ်ထိုင်ၼႆၵေႃႈ ၶႃႈႁဝ်းၸၢႆးဝၼ်းၼႆႉၵေႃႈ မီးသူပ်းလၢႆလၢႆၵေႃႈ တေဢမ်ႇမီးၵႂၢမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈပီႈၼွင်ႉႁဝ်းၶဝ် ပွင်ႇၸႂ်ပၼ်တီႈၼႆႈၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈယူႇ ၼႂ်းဝၼ်းမိူဝ်ႈၼႆႉၼၼ်ႉ ဢၼ်ပဵၼ်မိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉၼႆႉ သင်ဝႃႈ SSPP ႁဝ်းၶႃႈ ထွႆပၼ်ပိူၼ်ႈယူႇတိၵ်းတိၵ်း ပေႃးၼႆၸိုင် ၼႂ်းဝၼ်းမိူဝ်ႈၼႆႉ တီႈဢၼ်ႁဝ်းၶႃႈပီႈၼွင်ႉ တေလႆႈယူႇၵတ်းယူႇယဵၼ်ၼၼ်ႉ ဢမ်ႇမီးယဝ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈတေၼႄဝႃႈ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼႆႉ ႁူမ်ႈမၢၼ်ႈသေ တႃႇတေပႂ်ႉတိုၵ်း တႃႇတေပႂ်ႉတိုၵ်း တႃႇတေၸွႆႈထႅမ်ပိူၼ်ႈ ဢၼ်ၼၼ်ႉၵူၺ်းၶႃႈ။ ၼႂ်းဝၼ်းမိူဝ်ႈၼႆႉ သတိလီလီၶႃႈၼႃႇ သတိလီလီ ၼိုင်ႈ ၶၢင်၊ သွင် TNLA၊ သၢမ် MNDAA ၼႃႇ သီႇ ဝႃႉၼႆႉ သူတိုၼ်းတေလႆႈသတိဢႃႈၶႃႈ။ ဢၼ်သူဢမ်ႇၵူဝ်ဝႃႈ ဢၼ်မိူၼ်ၸိူင်ႉၼင်ႇဝႃႈ မိူင်းလႃးၼႆႉ တေယူႇဝႆႉၵတ်းၵတ်းတႄႉၶႃႈ၊ တေဢမ်ႇပႆႇတူင်ႉတိုၼ်ႇသင်။ ၵူၺ်းၵႃႈ သင်ဝႃႈ ဝႃႉၼႆႉ ဢွၵ်ႇတူဝ်ႁႅင်း ပေႃးၼႆၸိုင် မိူၼ်ၸိူင်ႉၼင်ႇ သင် SSPP ဢမ်ႇလႆႈယဝ်ႉ ပေႃးၼႆၸိုင် ဢၼ်ၼႆႉၶႃႈ သင်ဝႃႈ သင် SSPP ဢမ်ႇလႆႈယဝ်ႉ ပေႃးၼႆၸိုင် တေပဵၼ်ၸိူင်ႉႁိုဝ်ၼႆ ဢၼ်ၼႆႉ ပီႈၼွင်ႉၶဝ် ဝူၼ်ႉတူၺ်းၶႃႈ။ မိူင်းလႃးၵေႃႈ တိုၼ်းတေတိုၼ်ႇ၊ ပေႃးဝႃႈ မိူင်းလႃးတိုၼ်ႇယဝ်ႉၼႆ ၼႃႇ ပေႃးဝႃႈမိူင်းလႃးတိုၼ်ႇယဝ်ႉၼႆ ဢမ်ႇၸႂ်ႈမၼ်းတေမိူၼ်ၸိူင်ႉၼင်ႇ RCSS၊ ၵူၺ်းၵႃႈ တေယွမ်း RCSS ဢိတ်းၼိုင်ႈ ဢၼ်တီႈၽူႈၶဵၼ်သူၼၼ်ႉၼႃႇ။ ၵွပ်ႈသင်လႄႈ ယွမ်း RCSS ဢိတ်းၼိုင်ႈလႃႇၼႆ မိူၼ်ၸိူင်ႉၼင်ႇ ၼိုင်ႈ ၸုမ်းမၢၼ်ႈ၊ သွင် ၸုမ်း SSPP ႁၢႆၵႂႃႇသွင်ၸုမ်းယဝ်ႉ ၼႂ်းဢူၺ်းလီၸဵတ်းၸုမ်း။ ဢၼ်ပဵၼ်ၸုမ်းဢူၺ်းလီၸဵတ်းၸုမ်းၼၼ်ႉ တေမီးယူႇ သိုၵ်းဝႃႉ UWSA၊ သိုၵ်း MNDAA၊ သိုၵ်းၶၢင် KIA လႄႈ TNLA၊ ၵမ်းၼႆႉမႃးထႅင်ႈ NDAA မိူင်းလႃး။ ၼႂ်းႁႃႈၸုမ်းၼႆႉ တေၵႂႃႇၸၼ်ဢဝ်ၸုမ်းလႂ်မႃးထႅင်ႈ၊ တေၵႂႃႇၸၼ်ဢဝ်ယၵ်ႉၶႅင်ႇၶဝ်ႈမႃးထႅင်ႈ ပဵၼ်ႁူၵ်းၸုမ်းၶႃႈၼႆႉ။ ဢၼ်ႁၢႆၵႂႃႇၼၼ်ႉ တေပဵၼ်ၸုမ်း SSPP ႁဝ်းၶႃႈၵမ်းသိုဝ်ႈ။ ၼႂ်းဝၼ်းမိူဝ်ႈၼႆႉ သင်ဝႃႈ SSPP ႁဝ်းၶႃႈ ပႆႇပွင်ႇၸႂ်လွင်ႈၵၢၼ်ၸိူဝ်ႉၸၢတ်ႈ ၵၢၼ်ဝၢၼ်ႈၵၢၼ်မိူင်းတႄႉတႄႉၼႆ မိူင်းတႆးပွတ်းႁွင်ႇၼႆႉ တႃႇတေဢဝ်ၶိုၼ်း ဢၼ်ဝႃႈၼၼ်ႉ တိုၼ်းတေလႆႈဝၢႆႇပၢၵ်ႇၵွင်ႈၸူးၵူႈၸုမ်းဢႃႈ ၶဝ်ၸိူဝ်းၼႆႉ။ ပေႃးဝႃႈသူၸဝ်ႈဢမ်ႇဝၢႆႇပၢၵ်ႇၵွင်ႈၸူးၶဝ်ၵူႈၸုမ်းၸိူဝ်းၼႆႉၼႆ တႃႇသူတေလႆႈမိူင်းတႆးပွတ်းႁွင်ႇၶိုၼ်း ၼႃႈတီႈဢုပ်ႉပိူင်ႇဢၼ်ၵဝ်ႇၵဝ်ႇသူၶိုၼ်းၼၼ်ႉၼႆ မၼ်းဢမ်ႇမီးယဝ်ႉၶႃႈ ၼႃႇ ဢမ်ႇမီးယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵဝ်ၶႃႈၸၢႆးဝၼ်းလၢတ်ႈယူႇၼႆႉ ဢမ်ႇၸႂ်ႈဝႃႈၶႃႈသႂ်ႇႁၢႆႉပၢႆႉသီၼႆ ဢမ်ႇၸႂ်ႈၶႃႈ ၶိုၼ်းၵႂႃႇထတ်းတူၺ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်သူလူဝ်ႇလႆႈၵူဝ်ၼၼ်ႉ ဢမ်ႇၸႂ်ႈတႆးတေႃႇတႆး၊ သူလူဝ်ႇလႆႈၵူဝ်ၸုမ်းဢူၺ်းလီသူ ဢၼ်ယၢမ်ႈလူင်းလၢႆးမိုဝ်းၵိုတ်းတိုၵ်းၵႄႈ ယွမ်းပဵၼ်လုၵ်ႈၸုမ်း FPNCC ၼၼ်ႉၶႃႈ။ ၽၢႆႇတၢင်း RCSS ၼႆႉ သူဝႆႉၵတ်းၸႂ်လႆႈၶႃႈ၊ သူဝႆႉၸႂ်ယဵၼ်ယဵၼ်လႆႈၶႃႈ ၼႃႇ။ ဢၼ်ၼႆႉ ၶႃႈတေဢမ်ႇလၢတ်ႈၶႃႈ၊ မိူင်းတႆးပွတ်းၸၢၼ်းပဵၼ်ၸိူင်ႉႁိုဝ် မိူင်းတႆးပွတ်းႁွင်ႇ တီႈဢၼ်သူၸဝ်ႈတေတူင်ႉၼိုင်ၵၢၼ်သိုၵ်း ၸိူင်ႉၼၼ်ၸိူင်ႉၼႆမႃးၼႆႉ ၵဝ်ၶႃႈတေဢမ်ႇလၢတ်ႈလွင်ႈတႄႉမၼ်း၊ ၵဝ်ၶႃႈတေဢမ်ႇလၢတ်ႈတႅတ်ႈတႅတ်ႈလႅင်းလႅင်း။ ၵွပ်ႈပိူဝ်ႈၼၼ်လႄႈ ပေႃးၵဝ်ၶႃႈလၢတ်ႈၼႄလွင်ႈတႅတ်ႇတႅတ်ႇလႅင်းလႅင်းၼႆ ႁႅင်းတႆးႁဝ်းၶႃႈ မၼ်းတေလူတ်းယွမ်းလူင်းၼႆ ၵဝ်ၶႃႈပွင်ႇၸႂ်။ ၼႂ်းဝၼ်းမိူဝ်ႈၼႆႉ ဢၼ်သူၸဝ်ႈႁဵတ်းၼၼ်ႉ မိူဝ်ႈလဵဝ်ၼႆႉ သူတိုၵ်ႉပႆၸွမ်းသဵၼ်ႈတၢင်း ဢၼ်တေထုၵ်ႇမႅၼ်ႈယူႇၶႃႈ။ ၵူၺ်းၵႃႈ ဢၼ်ဢမ်ႇထုၵ်ႇမႅၼ်ႈၼၼ်ႉ ၶိုၼ်းၵိၼ်လဝ်ႈၽိတ်းမေႃးၵၼ် ႁႂ်ႈယိုဝ်းၵၼ်တၢႆၼၼ်ႉ ဢၼ်ၼၼ်ႉၽိတ်းၶႃႈ။ ဢမ်ႇလူဝ်ႇၵႂႃႇၸွမ်းတၢင်းသဵၼ်ႈၼၼ်ႉ။ ၼႂ်းတၢင်းဢၼ်သူၵႂႃႇၼၼ်ႉၼႆ လူဝ်ႇၵႅတ်ႇၶႄတီႈၼႃႈတီႈၵဝ်ႇႁိုဝ် ဢမ်ႇၼၼ် ၼႃႈတီႈမိူင်းတႆးပွတ်းႁွင်ႇ၊ ဢမ်ႇၸႂ်ႈဝႃႈ ၼႃႈတီႈသိုၵ်းၸုမ်းၼႆႉၵုမ်းၵမ် ပိူၼ်ႈပၼ်သူၵႂႃႇ၊ ၼႃႈတီႈၼႆႉ ၼႃႈတီႈ MND ၵုမ်းၵမ် သူဢမ်ႇလႆႈပူၼ်ႉ သူတေဢမ်ႇလႆႈၶၢမ်ႈၵႂႃႇ၊ ၽၢႆႇတီႈၼႆႈ TNLA ယူႇဝႆႉ သူတေဢမ်ႇလႆႈၽၢၼ်ႇၵႂႃႇၼႆ။ ဢၼ်ၼႆႉ သူတေလႆႈၶတ်းၸႂ်ဢၼ်ၼႆႉၶႃႈၼႃႈ။ ပေႃးသူၶတ်းၸႂ်လႆႈလွင်ႈၼႆႉၼႆ ၵူၼ်းမိူင်းတိုၼ်းဢမ်ႇၵမ်ႉထႅမ်ပၼ်ႁႅင်းလူး ၸုမ်းသိုၵ်းမိူၵ်ႈ၊ ၵူၼ်းမိူင်းတေၵမ်ႉထႅမ်ပၼ်ၸုမ်းသိုၵ်း SSPP ႁဝ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးဢၼ်ႁဵတ်းလီၼႆ ၵေႃႉသိုၵ်းၵေႃႉႁၢၼ် ဢွၼ်ႇၸၼ်ႉပႃႈတႂ်ႈၼၼ်ႉ ၽွမ်ႉတႃႇတေတိုၵ်းဢဝ်ဝၢၼ်ႈဢဝ်မိူင်းၶိုၼ်းၶဝ်။ ၵူၺ်းၵႃႈ ၽူႈဢွၼ်ႁူဝ်ႁဝ်းၶႃႈ ဢၼ်ထဝ်ႈ ဢၼ်သၵ်းၶွၼ်ႉတဝ်ႉယူႇၸိူဝ်းၼၼ်ႉ ႁိုဝ်ၵေႃႈ ၵိုတ်းလိုဝ်ႈလႆႈၶႃႈၼႃႈ။ ၵိုတ်းလိုဝ်ႈလႆႈၶႃႈ။ ယႃႇပေၶႂ်ႈဢဝ်ဢသၢၵ်ႈသၢႆၸႂ် ယုၺ်ႇဢဵၼ်ၽၼ်ငဝ်း လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵႂႃႇၶၢႆပၼ်ၵူၼ်းၸၢဝ်းၶိူဝ်းၶဝ် လွၵ်ႇၸႂ်ႉၵိၼ်လဵၼ်ႈ ၽႅၼ်ၵၢၼ်ပိူၼ်ႈ ႁဵတ်းၸွမ်းၽႅၼ်ၵၢၼ်ပိူၼ်ႈ ႁႂ်ႈဢဝ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တၢႆယူႇတိၵ်းတိၵ်းၼၼ်ႉၼႃႇ။ ၵိုတ်းလိုဝ်ႈလႆႈၶႃႈ။ ၶႂ်ႈၽၢၵ်ႇထိုင်သိုၵ်းႁၢၼ် ဢွၼ်ႇၸၼ်ႉပႃႈတႂ်ႈႁဝ်းၶဝ် ဢၼ်မီးတၢင်းႁတ်းႁၢၼ်လႄႈ ဢၼ်မီးတၢင်းလႅတ်းသႅဝ်း ဢၼ်မေႃထတ်းသၢင်ၵၢၼ်ဝၢၼ်ႈၵၢၼ်မိူင်းလႄႈ ၵၢၼ်လုၵ်ႉၽိုၼ်ႉၼၼ်ႉၼႆ ပေႃးသင်ဝႃႈ ၶဝ်တိုၵ်ႉသၢင်ႈဢမိင်ႉဢႃႇၼႃႇလူင်းမႃးယူႇတိၵ်းတိၵ်း ပေႃးၼႆၸိုင် ၵေႃႉလႂ်တေလႅပ်ႈၵႂႃႇလႆႈၵေႃႈ ပၼ်ၶဝ်ၵႂႃႇၶႃႈၼႃႈ။ ၵႂႃႇတၢင်းလႂ်လႃႇၼႆ ၵႂႃႇမိူင်းငရၢႆးၵေႃႈယဝ်ႉၶဝ် ၵႂႃႇမိူင်းၽီၵေႃႈယဝ်ႉၶဝ်ၶႃႈ။ ႁႂ်ႈၶဝ်ၸဵဝ်းပူၼ်ႉတၢင်းတုၵ်ႉၶလႄႈ ႁႂ်ႈၶဝ်ၸဵဝ်းပူၼ်ႉလွင်ႈဢႃႇၼႃႇငိုဝ်ႈငိုဝ်ႈၶဝ်ၼၼ်ႉၶႃႈၼႃႈ။ ပေႃးၶဝ်လၢတ်ႈၼႄၸိူင်ႉၼႆၵေႃႈ ယႃႇၽိတ်းၸႂ်ၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈလူဝ်ႇလႆႈႁဵတ်းၼၼ်ႉၼႆ ၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈလူဝ်ႇလႆႈဝၢႆႇပၢၵ်ႇၵွင်ႈၶိုၼ်းၸူးတႆးႁဝ်းၶႃႈ။ ဢမ်ႇလူဝ်ႇလႆႈဝၢႆႇပၢၵ်ႇၵွင်ႈၸူးၶိုၼ်းတႆးႁဝ်းၶႃႈ။ ၵမ်းၼႆႉ ပေႃးႁဝ်းဢုပ်ႉပိူင်ႇၼႃႈတီႈၸိူဝ်းၼၼ်ႉလႆႈ ႁဝ်းပဵၼ်တႆးၸိူဝ်ႉၶိူဝ်းယႂ်ႇ ႁဝ်းၵေႃႈဢမ်ႇဢၢၼ်းပေႉၵိၼ်ၵူၼ်းၸၢဝ်းၶိူဝ်းဢွၼ်ႇၼႆ မိူၼ်ၸိူင်ႉၼင်ႇ သိုၵ်းလွႆ TNLA သိုၵ်း MNDAA ၶဝ်ႁဵတ်းတင်းသူၼႂ်းဝၼ်းမိူဝ်ႈၼႆႉ ပူၼ်ႉၵႂႃႇၵႆႉၼၼ်ႉၵေႃႈဢမ်ႇလႆႈ ၵႂႃႇၵႆႉၼႆႉၵေႃႈဢမ်ႇလႆႈ ၵႂႃႇၵႆႉၼၼ်ႉၵေႃႈဢမ်ႇလႆႈ။ ဢၼ်ၼႆႉမၼ်းပွင်ႇဝႃႈ ၵူၼ်းၸၢဝ်းၶိူဝ်းဢွၼ်ႇၼၼ်ႉ ပေႉၵိၼ်ၵူၼ်းၸၢဝ်းၶိူဝ်းယႂ်ႇၼႃႇ ၼႂ်းဝၼ်းမိူဝ်ႈၼႆႉၼႃႇ မၼ်းပဵၼ်ၸိူင်ႉၼၼ်ယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ထုၵ်ႇလီႁဵတ်းၵေႃႈႁဵတ်း ဢၼ်ထုၵ်ႇလီသၢင်ႈၵေႃႈသၢင်ႈၵႂႃႇၶႃႈ။ ၼႂ်းဝၼ်းမိူဝ်ႈၼႆႉ ယႃႇပေႁႂ်ႈမၼ်းၵိုၵ်းပိုၼ်းႁၢင်ႈႁၢႆႉၵႂႃႇထႅင်ႈၼႆ။ ယႃႇပေယိူင်ႈပိူၼ်ႈဝႃႈ ၵေႃးလီးယႃးႁွင်ႇ ၵေႃးလီးယႃးၸၢၼ်း ဝႃႈၼၼ် ပိူၼ်ႈပဵၼ် ဢၼ်ၼၼ်ႉ မၼ်းပဵၼ်ၽၢတ်ႇဢွၵ်ႇမႃးတီႈၶႄႇလၢႆလၢႆၶႃႈၼၼ်ႉ။ တၢင်ႇၵေႃႉတၢင်ႇၵႂႃႇ တၢင်ႇဝၢၼ်ႈတၢင်ႇမိူင်း ႁင်းၽႂ်မၼ်း။ ဢၼ်ၼၼ်ႉ တီႈငဝ်ႈၸိုင်ႈမၼ်းတႄႉတႄႉ ဢွၵ်ႇမႃးတီႈၶႄႇတင်းပိုၵ်းၶႃႈ။ ၵေႃးလီးယႃးႁွင်ႇ ၵေႃးလီးယႃးၸၢၼ်းၼႆႉ တႆးႁဝ်းၶႃႈလူး သမ်ႉတေၽၢတ်ႇဢွၵ်ႇမႃးၵႃႈလႂ်။ ႁဝ်းဢမ်ႇလႆႈၽၢတ်ႇဢွၵ်ႇမႃးၼႂ်းမိူင်းၶႄႇလူး၊ ၼႂ်းၼင်လိၼ်လႄႈ ၼႄႇၸပ်းမိူင်းၶႄႇႁဝ်း ၸဝ်ႈၾႃႉမိူင်းတႆးႁဝ်းၶႃႈ ပိူၼ်ႈႁဵတ်းဝႆႉပၼ်မႃး တဵမ်မိူဝ်ႈပီယၢဝ်းၶၢဝ်းႁိုင် ၸႂ်ႈၶႃႈႁိုဝ်။ ဢၼ်ၼႆႉၶႃႈဢေႃႈ လီလႆႈပွင်ႇၸႂ်ၸိူင်ႉၼႆ လီလႆႈၶတ်းၸၢင်ႈၸိူင်ႉၼႆ တေလႆႈႁဵတ်းၸိူင်ႉႁိုဝ် ၵႂႃႇၸိူင်ႉႁိုဝ်ၼႆ ဢၼ်ၼႆႉ ပီႈၼွင်ႉၶဝ်လူဝ်ႇၶတ်းၸႂ်ၶႃႈ။ ယႃႇပေၵုမ်ႇမႃးဝူၼ်ႉဝႃႈ ဢၢႆႈဝၼ်းၼႆႉ လႃႇၵဝ် ပွင်ႁွင်ႈၸုမ်းႁဝ်း ၸိူင်ႉၼၼ်ၸိူင်ႉၼႆ လႃႇၵူၼ်းလူင်ႁဝ်း ၸိူင်ႉၼၼ်ၸိူင်ႉၼႆ။ ၶူၶိုၼ်းၵႂႃႇထတ်းသၢင်တူၺ်းလႄႈ ၼႂ်းမိူင်းတႆးပွတ်းႁွင်ႇ ဢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး လႆႈပႅတ်ႈႁိူၼ်းပႅတ်ႈယေး ပႅတ်ႈႁႆႈပႅတ်ႈၼႃးသေမႃးၼၼ်ႉ ၶဝ်ၶႂ်ႈပႅတ်ႈၼႃႇႁႃႉ ၶဝ်ၶႂ်ႈသုမ်းၼႃႇႁႃႉ ၶဝ်ဢမ်ႇသဵတ်ႈလၢႆႁႃႉ ႁိူၼ်းယေးၶဝ် ၶဝ်ဢမ်ႇသဵတ်ႈလၢႆႁႃႉ ဢုၵ်ႉၸႃႇပိတ်ႉၸေးၶဝ်ၼႆ သူၶိုၼ်းၵႂႃႇထၢမ်တူၺ်းၶဝ်ၶႃႈလူး။ ပေႃးၵဝ်ၶႃႈထၢမ်ၵႂႃႇတီႈၵူၼ်းမိူင်းပွတ်းႁွင်ႇႁဝ်းၶႃႈ မိူၼ်ၵၼ်ၼႆ ပေႃးၼႆၸိုင် ဝၢၼ်ႈၼႆႉၵေႃႈၵႂႃႇ ႁိူၼ်းၼႆႉၵေႃႈၵႂႃႇ ဢိူင်ႇၼႆႉၵေႃႈၵႂႃႇ ဝၢၼ်ႈၼႆႉၵေႃႈ လိူဝ်ဢမ်ႇမႃးလၢႆႁိူၼ်းယဝ်ႉၶႃႈ ပီႈၸၢႆးဝၼ်း။ ဢၼ်ၼႆႉ တွင်းလီၸႂ်လဵၵ်ႉၶႃႈ။ ၵမ်းၼႆႉ ဢၼ်သူဝႃႈ ၵဝ်ၶႃႈၼႄးသူယူႇၵူႈဝၼ်းဝၼ်းၼႆႉ ဝႃႈၵဝ်ၶႃႈၵျေႃႇၼႃႇ ဢၼ်ဝႃႈၼၼ်ႉ ပေႃးလၢတ်ႈတႄႉတႄႉၼၼ်ႉ ၼမ်ႉတႃၼႆႉ လေႃႇလႆၵူႈဝၼ်းၶႃႈ။ ႁူဝ်ၸႂ်ၵူၼ်းမိူင်းၼၼ်ႉ မၼ်းၽႅၼ်တီႈလဵဝ်ၵၼ်။ ၵူၺ်းၵႃႈ ႁူဝ်ၸႂ်သိုၵ်းၵေႃႈ မၼ်းၽႅၼ်တီႈလဵဝ်ၵၼ် တင်းၵူၼ်းမိူင်းၵေႃႈ ဢၼ်ၵဝ်ႇ။ ၵူၺ်းၵႃႈဝႃႈ ဢႃႇၼႃႇလႄႈ တၢင်းမိူၵ်ႈၼၼ်ႉ မၼ်းဢမ်ႇမိူၼ်ၵၼ်ၵႃႈၼၼ်ႉၵူၺ်း။ ပေႃးတေၸႂ်ႉဢႃႇၼႃႇ မိူၼ်ၸိူင်ႉၼင်ႇ သူၵႂႃႇပေႃႉပုင်ႇ ထၢႆႇဝီႇတီႇဢူဝ်ႇ ႁိုဝ် ဝီႇတီႇဢူဝ်ႇ ဢဝ်ႁဵတ်းၵူဝ်ႇတွင်ႇၶဝ်ႈလူင်ၼၼ်ႉ တိူဝ်ႉၶႆႈလွၵ်းၼႃး သူဢမ်ႇမီးႁဵတ်းသင်လႄႈ သမ်ႉမီးၵူဝ်ႇတွင်ႇၶဝ်ႈဢၼ်ယႂ်ႇလူင် ႁႂ်ႈတႃႇတေလဵင်ႉသိုၵ်းၸၢဝ်းၶိူဝ်းပိူၼ်ႈ ႁႂ်ႈတႃႇတေမႃးတိုၵ်းလိုပ်ႈပႅတ်ႈၸိူဝ်ႉၶိူဝ်းတႆးႁဝ်းၶႃႈၼၼ်ႉၼႆ။ ဢၼ်ၼႆႉၵေႃႈ လီလႆႈဝူၼ်ႉ လီလႆႈၸဵတ်းၸႃး ဢမ်ႇၸႂ်ႈၶႃႈ။ ၵူၼ်းႁဵတ်းမၼ်းတႄႉ ဢမ်ႇလႆႈၵိၼ်၊ ၵူၼ်းၵိၼ်မၼ်းတႄႉ ဢမ်ႇလႆႈႁဵတ်း။ တေၸႂ်ႉဢႃႇၼႃႇမၢၵ်ႇၵွင်ႈ ႁႂ်ႈဝိပ်ႇငႅၼ်းသိုဝ်ႉဢဝ်ႁႃႉ ဝိပ်ႇငႅၼ်းဢဝ်လၢႆႁႃႉၼႆ ၶိုၼ်းဝူၼ်ႉတူၺ်းၶႃႈ။ ဢၼ်ၼႆႉၼႆႉ ႁဝ်းဢမ်ႇလူဝ်ႇလႆႈႁႂ်ႈပိူၼ်ႈမႃးလၢတ်ႈႁဝ်း ႁႂ်ႈလီဢၢႆၶိုၼ်းတူဝ်ၸဝ်ႈၵဝ်ႇ။ ႁဝ်းလူဝ်ႇလႆႈဝူၼ်ႉတူၺ်းဝႃႈ တူဝ်ၸဝ်ႈၵဝ်ႇႁဵတ်းသင်လႄႈ လီဢၢႆတူဝ်ၸဝ်ႈၵဝ်ႇ တႅၼ်းတၢင်ၵူၼ်းတင်းၼမ်ၼၼ်ႉၵူၺ်း။ ၼႂ်းဝၼ်းမိူဝ်ႈၼႆႉ ပေႃးဢၼ်သူၸဝ်ႈပႆၵႂႃႇၸွမ်းသဵၼ်ႈတၢင်း ဢၼ်သူၶတ်းၸႂ်ယူႇမိူဝ်ႈလဵဝ်ၼႆႉၼႆ ၵဝ်ၶႃႈဢွၼ်ႁူဝ်ၵူၼ်းမိူင်း ၵဝ်ၶႃႈတုၵ်းယွၼ်းႁႂ်ႈၵူၼ်းမိူင်းၵမ်ႉထႅမ်ပၼ်ႁႅင်းသူၶႃႈ။ ၵမ်းၼႆႉ ဢၼ်သူလႆႈႁဵတ်းမိူၵ်ႈႁဵတ်းၽိတ်းမႃးၸိူဝ်းၼၼ်ႉ သူတေမႃးၵႄႈတူဝ်သူၵမ်းလိုၼ်းသုတ်းၵေႃႈ မၼ်းဢမ်ႇပႆႇထိုင်ၶႃႈ။ ၵူၺ်းၵႃႈဝႃႈ သင်ဝႃႈသူႁဵတ်းၸိူင်ႉၼႆ ၶိုၼ်းဝၢႆႇပၢၵ်ႇၵွင်ႈတေႃႇၵူၼ်းမိူင်းလႄႈ ၵူၼ်းမိူင်းလၢတ်ႈသင်ၵေႃႈ သူဝူၼ်ႉဝႃႈၵူၼ်းမိူင်းၼၼ်ႉ သႄႉၼႄးသူယူႇတိၵ်းတိၵ်း ပေႃးၼႆၸိုင် ဢၼ်ၼၼ်ႉၼႆႉ မၼ်းပဵၼ်ၵၢပ်ႈၶိင်ႇၶႃႈၵိင်း ဢၼ်တပ်ႉသိုၵ်း SSPP တေသဵင်ႈသုတ်းႁၢႆ ဢၼ်ဝႃႈၼၼ်ႉၼႃႇ။ ၼႂ်းဝၼ်းမိူဝ်ႈၼႆႉ ယႃႇပေၵူဝ်ယဝ်ႉၶႃႈ။ တႃႇတေၶဝ်ႈ တႃႇတေႁတ်းတိုၵ်းႁတ်းတၢႆ ႁၼ်ႉၸူတ်ႇဢသၢၵ်ႈသၢႆၸႂ်ဝႃႈၼၼ် ယႃႇပေလိုမ်းၶႃႈ ၵႂၢမ်းၶေႃႈၼႆႉ။ ဢမ်ႇၸႂ်ႈဝႃႈ ၵႂၢမ်းၶေႃႈၼႆႉ လၢတ်ႈပဵၼ်ၵႂၢမ်းလုၵ်ႈဢွၼ်ႇၵူၺ်းၶႃႈၼႃႇ၊ ပဵၼ်ၵူၼ်းလူင်ၵေႃႈလၢတ်ႈၶႃႈ။ တေပဵၼ်ၼူၺ်ႇၵတ်ႉၶႅၼ်ႇ တေပဵၼ်ၸုမ်းဢၼ်ၵတ်ႉၶႅၼ်ႇလႄႈ ၸုမ်းတႃႇတေတိုၵ်းၽူႈၶဵၼ် ဢၼ်ဝႃႈၼၼ်ႉ ယႃႇပေလိုမ်းၶႃႈ။ ၽိုၵ်းၵၢၼ်သိုၵ်းၼႆႉ ဢမ်ႇၸႂ်ႈၽိုၵ်းတႃႇတေၼႄပုင်ႇၽၢင်ႁၢင်ႈ ႁႂ်ႈၵူၼ်းမိူင်းၵူဝ်။ ပိူၼ်ႈၽိုၵ်းၵၢၼ်သိုၵ်း ၼႄပုင်ႇၽၢင်ႁၢင်ႈသိုၵ်း ၵၢၼ်တူင်ႉၼိုင်သိုၵ်းၼၼ်ႉ ပိူၼ်ႈၼင်ႇႁိုဝ် ၽူႈၶဵၼ်ဢၼ်တေမႃးပဵၼ်ၶဵၼ်ႁဝ်းၼၼ်ႉၵူဝ်ဢေႃႈ။ ဢမ်ႇၸႂ်ႈဝႃႈႁဝ်းမႃးပျႃးၼႄတၢင်းႁၢႆႉ တၢင်းၵတ်ႉၶႅၼ်ႇႁဝ်းၼႄၵူၼ်းမိူင်းဢေႃႈ၊ ႁႂ်ႈၵူၼ်းမိူင်းၵူဝ် ႁႂ်ႈၵဵပ်းၶွၼ်ႇၵူၼ်းမိူင်းငၢႆႈ ႁႂ်ႈၵဵပ်းသိုၵ်းငၢႆႈ ဢမ်ႇၸႂ်ႈၶႃႈ။ လွင်ႈၵဵပ်းသိုၵ်းၼႆႉ မၼ်းၸႂ်ႈလွင်ႈယႂ်ႇတႃႇၵူၼ်းမိူင်းလူး။ သင်ဝႃႈသူႁဵတ်းသိုၵ်းတႃႇတေတိုၵ်းလိုပ်ႈၽူႈၶဵၼ်တႄႉတႄႉၼႆ ၵူၼ်းမိူင်းၼၼ်ႉတိုၼ်းတေၵမ်ႉထႅမ် မိူၼ်ၸိူင်ႉၼင်ႇ မိူဝ်ႈပီ 2015 ပီ 2016 တေႃႇထိုင်ပီ 2020 ၼၼ်ႉ ၼႂ်းမိူင်းတႆးပွတ်းႁွင်ႇ RCSS တင်ႈတပ်ႉသိုၵ်းမႃးလႆႈ တီႈႁူးသူၼ်လႄႈ တီႈလွႆႁူၼ်းၼႆႉ ၵူၼ်းမိူင်းဢမ်ႇလႆႈၵဵပ်းလႆႈၶၢၼ်း ဢွၼ်ၵၼ်ပုင်ႈၶဝ်ႈ ပုင်ႈၶဝ်ႈတႃႇတေႁၢပ်ႇထၢမ်းၵၢၼ်တပ်ႉသိုၵ်း။ ၵမ်းလိုၼ်းသုတ်းမႃး ပေႃႇလသီႇ RCSS ဢမ်ႇမီးပေႃႇလသီႇယိုဝ်း ႁႂ်ႈမီးပေႃႇလသီႇသုတ်းၼႆလႄႈ ၵူၼ်းၸႃႉဢၼ်မီးၼမ်ႉၸႂ်ၸိူဝ်းၼၼ်ႉၵေႃႈ လႆႈၵိုတ်းလိုဝ်ႈ လႆႈၵဵပ်းႁွမ်တွမ်ၸူႉႁႅင်းသေ ၵိုတ်းယင်ႉၵႂႃႇၵမ်းသိုဝ်ႈၵေႃႈမီးၶႃႈဢေႃႈ ၼႃႇ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ပေႃးသူၵႂႃႇႁူမ်ႈပိူၼ်ႈသေ မႃးတိုၵ်းၶိုၼ်းတႆးတေႃႇတႆး မႃးပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး ၼႂ်းၼႃႈတီႈဢၼ်သူယၢမ်ႈယူႇၸိူဝ်းၼၼ်ႉ သမ်ႉဢမ်ႇလႆႈသႂ်ႇသိူဝ်ႈၶူဝ်းသိုၵ်းၵႂႃႇလႄႈ ဢမ်ႇလႆႈၶီႇၵႃးပူၼ်ႉၶဝ်ႈၵႂႃႇ ပေႃးၼႆၸိုင် ဢၼ်ၼၼ်ႉၼႃႇ မၼ်းပဵၼ်လွင်ႈယုပ်ႈယွမ်းၼႂ်းမုၵ်ႉၸုမ်း SSPP ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ။ သင်သူႁဵတ်းလႆႈမိူၼ်ၸိူင်ႉၼင်ႇ သူၵႂႃႇႁူမ်ႈမိုဝ်း ၸုမ်းဢူၺ်းလီသူ လိုပ်ႈတိုၵ်း RCSS မိူဝ်ႈၽွင်းၼၼ်ႉ ၵူၼ်းသိုၵ်း RCSS ၵႃႈၼၼ်ႉၵႃႈၼႆႉ သူႁႅမ်တၢႆလူလၢႆပႅတ်ႈ ဢၼ်ၼၼ်ႉၵေႃႈ ၵူၼ်းမိူင်းတိုၼ်းဢမ်ႇလူင်ဢမ်ႇလိုမ်း။ ၵူၺ်းၵႃႈ ပေႃးသူႁဵတ်းလီၼႂ်းဝၼ်းမိူဝ်ႈၼႆႉ ဝၼ်းတၢင်းၼႃႈဢမ်ႇႁိုင်ၼႆႉ ၵူၼ်းမိူင်းလႅပ်ႈတေယုၵ်ႉယွင်ႈ ဢဝ်သူၶိုၼ်းႁဵတ်းၶုၼ်ၵေႃႈပဵၼ်လႆႈၶႃႈ။ ဢၼ်ၼႆႉၵေႃႈ ၶၢဝ်ႇၼွင်တႃႉ သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈ ဢၼ်ဢမ်ႇလႆႈယိပ်းၽူင်း ဢၼ်ဢမ်ႇလႆႈထွမ်ႇၶၢဝ်ႇထွမ်ႇငၢဝ်း ဢၼ်ဢမ်ႇလႆႈႁူႉၶၢဝ်ႇတၢင်းႁိူၼ်းတၢင်းယေးၼၼ်ႉတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ၵူၼ်းဢၼ်ဢမ်ႇမီးတၢင်းႁူႉတၢင်းၸဵၼ်းၸႃးမၢင်ၵေႃႉၼႆႉ ပိၵ်ႉဢမ်ႇသိူင်ႇသိမ်းလွင်ႈၽိတ်းပၵ်းပိူင် လွင်ႈဢၼ်ဢမ်ႇသိုဝ်ႈဢမ်ႇၸႂ်ႈ လွင်ႈဢၼ်ၵူဝ်ၵူၼ်းမိူင်းႁူႉႁၼ်ၼၼ်ႉ ၼႂ်းမုၵ်ႉၸုမ်း SSPP တိုၵ်ႉၵိုတ်းၼမ်ၼႃႇၶႃႈ လွင်ႈၼႆႉၼႃႇ တိုၵ်ႉၵိုတ်းၼမ်ၼႃႇၶႃႈ။ ၵမ်းၼႆႉ ပေႃးႁဝ်းၶႃႈမႃးဝႃႈၸိူင်ႉၼၼ် ၵမ်းၼႆႉ သူတေႁဵတ်းၸိူင်ႉႁိုဝ်ၶႃႈလႃႇ ပေႃးၼႆ ဢေႃႈၶႃႈ ၶႃႈ ၵမ်းပႆႇၶိုၼ်းထွမ်ႇလႆႈၶႃႈၼႃႈ မႃးလူၶႃႈ ပႆႇတၢင်းဢိတ်း ပဵၼ်ၸိူင်ႉႁိုဝ် ပေႃးၶႃႈမႃးတူၺ်းငဝ်းလၢႆး ဢၼ်ပဵၼ်တႄႉမီးတႄႉၼၼ်ႉၼႆ သမ်ႉၸင်းၵူၼ်းမိူင်းႁေ ဢၼ်ပဵၼ်ၽူႈၶဵၼ်ႁဝ်းၼၼ်ႉ ၼႂ်းဝၼ်း တႃႇတေတွပ်ႇတႅၼ်းၶိုၼ်းၼၼ်ႉ လူဝ်ႇႁၢင်ႈႁႅၼ်းယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၸႃႉဢၼ်ပဵၼ်ၵွင်ႈမၢႆၼၼ်ႉ သႂ်ႇပၼ်ဢွၵ်းဢေႃ ၽူႈမိူၵ်ႈမႆႈၶဝ် ႁႂ်ႈလႆႈတဵမ်တဵမ်တီႈထူၼ်ႈထူၼ်ႈ မိူၼ်ၸိူင်ႉၼင်ႇယၢမ်ႈႁဵတ်းႁင်းၶူဝ်းလၢႆးမႃးၼၼ်ႉ။ ပေႃးသူႁဵတ်းလႆႈၸိူင်ႉၼၼ်ၼႆ လွင်ႈသူႁဵတ်းမိူၵ်ႈမႃးၼၼ်ႉၵေႃႈ တိုၼ်းတေလႆႈ ပဝ်ႇဝၢင်းလူင်း၊ ၵူၼ်းမိူင်းၵေႃႈ တိုၼ်းတေလႆႈၵမ်ႉထႅမ်ယုၵ်ႉယွင်ႈပၼ်ႁႅင်းယူႇ ဢၼ်ၼႆႉၶႃႈၼႃႈ။ ၶႃႈ ၵမ်းၼိုင်ႈၶႃႈၼေႃႈ။ ၶႃႈတေမႃးပၼ်ထွမ်ႇလႆႈသေ လႆႈၶေႃႈဢိင် ထွမ်ႇလႆႈၼႃႇၼေႃႈ။ ၶႃႈၵေႃႈဢမ်ႇလႆႈထွမ်ႇ မီးပီႈၼွင်ႉၶဝ်သူင်ႇမႃးပၼ်ၶႃႈၼႃႇ ဝႃႈၸိူင်ႉႁိုဝ်ၵေႃႈ ၼႆထွမ်ႇၶဝ်ၸွမ်းၵၼ်ၶႃႈၼႃႇ။ မီးၼင်ႇတၢင်ႇၸႂ်ၶႂ်ႈမီးၼႃႇၼေႃႈ ၵေႃႈဝႃႈမီးလႅင်းဝႆႉၾၢႆႇၼၼ်ႉၶႃႈၼႃႇ ၸႂ်ၸိူင်ႉႁိုဝ် ဢေႃႈၶႃႈ ယူႇၵပ်းလွင်ႈငဝ်းလၢႆးမိူင်းတႆးၶႃႈ ပွတ်းႁွင်ႇၵေႃႈ ပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၵေႃႈ လႆႈႁူႉလႆႈႁၼ်ၵၼ်ၸွမ်းယဝ်ႉ။ ဝၼ်းမိူဝ်ႈၼႆႉ လႆႈဝႃႈပဵၼ် ၶၢဝ်းယၢမ်းၽွင်းယၢမ်းတႆးၶႃႈ တူၵ်းတႅမ်ႇလီသုတ်းၼႃႇၶႃႈၼေႃႈ။ တူၵ်းတႅမ်ႇ တႄႉ ႁူႉတူဝ်ႁႃႉ။ တူၵ်းတႅမ်ႇၼႃႈလဵၵ်ႉၼႃႈၵႄႈၵၢင်ပိူၼ်ႈ တူၵ်းတႅမ်ႇၵူႈသၼ်ၸိူင်ႉပိူၼ်ႈ။ ယွၼ်ႉသင်လႃႇ ဝၼ်းမိူဝ်ႈၼႆႉ မွၵ်ႇၶႄႇၸၼ်ႉၸုမ်း ဢွၼ်ႇၵူၺ်းၵေႃႈ ပိူၼ်ႈသၢင်ႈၵိၼ်တႆးႁဝ်းယဝ်ႉ။ မႃးတိုၵ်းႁဝ်းသေၵေႃႈ ယွၼ်းႁႂ်ႈလႆႈဢုပ်ႇတင်းၶဝ် ႁႂ်ႈလႆႈထွႆပၼ်ၶဝ် ၽႅဝ်ၵၼ်ၼိုင်ႈၵၼ်ၼႆႉ။ လွင်ႈၸိူဝ်းၼႆႉၼႆႉၸိုင် တႆးႁဝ်းၶႃႈ ၵူႈၵေႃႉ ၵိုင်ႇလီမေႃၸဵပ်းၸႂ် ၵိုင်ႇလီမေႃဢဝ်ပဵၼ်ႁႅင်းၸႂ်သေ ထုၵ်ႇလီ ဢွမ်လွမ်ၽွမ်ႉသဵင်ပဵင်းပၢၵ်ႇၵၼ် ထုၵ်ႇလီၶဝ်ႈမႃးၵႅတ်ႇၶႄၸိူဝ်ႉႁဝ်း ၶိူဝ်းႁဝ်း ဝၢၼ်ႈႁဝ်း မိူင်းႁဝ်းၼႆယဝ်ႉ ၼႆၶႃႈၼေႃႈ။ ပႆႇယူႇတီႈၵႆၵႆသေ ပၼ်ႁႅင်းၵၼ်၊ ပႆႇယူႇတီႈၵႆၵႆသေ ဝၢင်းၵၼ်။ မၼ်းပဵၼ်ၶၢဝ်းယၢမ်းႁဝ်းႁႃးပီႈၼွင်ႉ လႆႈၸုင်ၵၼ် ၵွင်ႉၵႆႇသၢင်ႇမႄးၵၼ်သေ ၶဝ်ႈပၢင်တိုၵ်း တႃႇတေၵႅတ်ႇၶႄဢဝ်ၶိုၼ်းဝၢၼ်ႈၶိုၼ်းမိူင်းႁဝ်းၶႃႈၼၼ်ႉၼႆႉ မၼ်းၶၢဝ်းယၢမ်းမၼ်းယဝ်ႉၶႃႈ ပီႈၼွင်ႉၵူၼ်းမိူင်းတႆးႁဝ်း။ မိူဝ်ႈလဵဝ်ၼႆႉၼႆၸိုင် ၵဵဝ်ႇၵပ်းလွင်ႈတီႈၵဝ်ႈၵၢင်ႉၶဝ် မႄးတီႈႁဝ်းၶႃႈၼၼ်ႉၼႆႉ လႆႈဝႃႈမၼ်းၸဵပ်းထိုင်ၸႂ်ၼေႃႈ၊ မၼ်းၸဵပ်းထိုင်ၸႂ်။ ယၢမ်းၽွင်းမိူဝ်ႈပၼ်ႁႃၸိူဝ်းၼႆႉၵိူတ်ႇၶိုၼ်ႈမႃးၼႆႉ ႁဝ်းပႆႇဢဝ်လွင်ႈတႅၵ်ႇယႅၵ်ႈၼႂ်းၸိူဝ်းၼႆႉၶိူဝ်းသေ မႃးၽိတ်းမႃးမေႃးၵၼ်ၼႆတိၵ်း၊ ယိင်ႈႁဝ်းၶႃႈႁဵတ်းၼၼ်ၵႂႃႇၼႆတိၵ်းၼႆၸိုင် ယိင်ႈတူၵ်းလွၵ်းၽႅၼ်ၵၢၼ်မိူင်းၵႂႃႇၼႆတိၵ်း။ ၶၢဝ်းယၢမ်းၼႆႉ မၼ်းပဵၼ်ၶၢဝ်းယၢမ်းႁဝ်းပီႈၼွင်ႉ လူဝ်ႇလႆႈ ဢမ်ႇပဵၼ်ဢၼ်လဵဝ်ၵၼ်လႆႈၵေႃႈ လူဝ်ႇလႆႈမေႃပၼ်ႁႅင်းၸႂ်ၵၼ်ၼေႃႈ။ ၵွပ်ႈမိူင်းတႆးႁဝ်းဝၼ်းမိူဝ်ႈၼႆႉၼႆႉ ထိုင်တၢင်းလႂ်ၵေႃႈ ပိူၼ်ႈၵေႃႈ ဢမ်ႇတေၽႅၵ်ႇတေဢဝ်မိူင်းတႆးၶဝ် ၵူႈၽၢႆႇၵူႈတၢင်း မႃးတၢင်းတူၵ်းတၢင်းဢွၵ်ႇ တၢင်းၸၢၼ်း တၢင်းႁွင်ႇၶႃႈၼေႃႈ။ ၼႂ်းပီႈၼွင်ႉၵူၼ်းမိူင်းတႆးၶဝ် တေႁူႉၵၼ် သိုပ်ႇၵႂႃႇသိုပ်ႇမႃးယူႇ လွင်ႈၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလွင်ႈတီႈ ႁၢႆၵႂႃႇႁိုင်တႄႉၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈ။ ၵွပ်ႈပိူဝ်ႈဝႃႈ ၶဝ်ဢမ်ႇမီးလႅင်းဝႆႉၾၢႆႇၶဝ် ၶႂ်ႈတွင်ႈတၵ်ႉပီႈၼွင်ႉၶႃႈ ၶႂ်ႈတၢင်ႇၶဝ် ၶႂ်ႈလၢတ်ႈၶဝ်ထူၼ်ႈၼေႃႈၶႃႈ။ ၵူၺ်းၵႃႈဝႃႈ ဢမ်ႇမီးဝႆႉၾၢႆႇ ဢမ်ႇမီးလႅင်းဢိၼ်ႇထႃႇၼႅတ်ႉ မိူင်းႁဝ်းၶႃႈတႄႉၵေႃႈ ႁူႉၵၼ်ၶွင်မၼ်းၶႃႈၼေႃႈ။ ယၢပ်ႇၸႂ်လွင်ႈၸိူင်ႉၼႆၶႃႈ။ မီးသတႃႇလိင်ႉၶႃႈၼႃႇ၊ ပေႃးမီးသတႃႇလိင်ႉၵေႃႈ တေမႃးတွင်ႈတၵ်ႉပၼ်ပီႈၼွင်ႉၶႃႈလႆႈၵူႈဝၼ်းၶႃႈ။ ဢေႃႈၶႃႈ ၵဵဝ်ႇၵပ်းလွင်ႈမိူင်းတႆးႁဝ်းၶႃႈ တၢင်းပွတ်းႁွင်ႇ တူၺ်းငဝ်းလၢႆးမၼ်းတႄႉ သိုၵ်းၵဝ်ႈၵၢင်ႉၼႆႉ တေဢမ်ႇၶႂ်ႈယွမ်းဢုပ်ႇငၢႆႈငၢႆႈယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈသင်ၼႆ ၵွပ်ႈဝႃႈၶဝ်ၵေႃႈတိုၵ်ႉထႅမ်ႁႅင်းသိုၵ်း ယဝ်ႉၵေႃႈ ဢမ်ႇပႆႇၶႂ်ႈထွႆဢွၵ်ႇပၼ်ၶိုၼ်း ၼႂ်းပိုၼ်ႉတီႈၸိူဝ်းၼၼ်ႉ၊ ယဝ်ႉၵေႃႈ သမ်ႉပႆႇတုၵ်းယွၼ်းႁႂ်ႈသိုၵ်းတႆးၶႃႈၼၼ်ႉ ထွႆထွၼ်ဢွၵ်ႇပၼ် ၼႂ်းပိုၼ်ႉတီႈ ဢၼ်ပဵၼ်ၼႃႈတီႈသိုၵ်းတႆးၶႃႈ။ ၸႅင်ႈၸႅင်ႈလႅင်းလႅင်းမႃး ဢၢၼ်ႇႁူဝ် 10 ပီမၼ်း ႁူဝ်ပၢၵ်ႇပီမၼ်းၼၼ်ႉလႄႈ ၵဝ်ႈၵၢင်ႉတုၵ်းယွၼ်းႁႂ်ႈသိုၵ်းတႆးၶႃႈထွႆ။ ၼႂ်းပီႈၼွင်ႉတႆးၶႃႈ ႁဝ်းၶႃႈၽွမ်ႉယူႇၶႃႈ ယွမ်းယူႇၶႃႈ။ ၶဝ်ဝႃႈတႄႉ ဢၼ်ႁဝ်းပီႈၼွင်ႉၸရၢမ်ၵၼ် ၽိတ်းၸႂ်ၵၼ်ၼၼ်ႉၼႆႉ ႁဝ်းၶႃႈလူဝ်ႇလႆႈဝႆႉႁဵတ်းၵမ်းၼိုင်ႈ။ ၶဝ်ႈယၢမ်းၼႆႉ မၼ်းပဵၼ်ၶဝ်ႈယၢမ်းႁဝ်းပီႈၼွင်ႉ လူဝ်ႇလႆႈဢွၼ်ၵၼ်မႃးလၢင်ႉၼႃႈလၢင်ႉတႃ ဢၼ်တီႈပိူၼ်ႈထၢင်ႇလဵၵ်ႉႁဝ်းၶႃႈ တီႈပိူၼ်ႈသၢင်ႈမႄးႁဝ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလၢတ်ႈၼႄဢိတ်းၶႃႈၼေႃႈ။ ၵူၼ်းမိူင်းတႆးၵူႈတီႈ ၵူၼ်းမိူင်းတႆးၵူႈတၢင်းၼႆႉ ဢမ်ႇမီးၽႂ်ဢမ်ႇပွင်ႇၸႂ်။ ၵူၺ်းၵႃႈ မႂ်းတိုၵ်ႉမႃးပွင်ႇၸႂ်တေႃႈလဵဝ်လႄႈ မႂ်းတိုၵ်ႉမႃးယွၼ်းတၢင်းၸွႆႈထႅမ်တီႈပိူၼ်ႈၼၼ်ႉၼႆႉ ပိူၼ်ႈဢမ်ႇၶႂ်ႈၸွႆႈမႂ်းလူး။ ၵဝ်တေလၢတ်ႈၼႄ ဢၼ်ပိူၼ်ႈဢီးလူၼၼ်ႉ ပိူၼ်ႈဢီးလူလုၵ်ႈလၢၼ် ပေႃႈမႄႈပီႈၼွင်ႉၸိူဝ်ႉၶိူဝ်းႁဝ်း ဢၼ်ယူႇၼႂ်းၼႃႈသိုၵ်း ဢၼ်ၼုင်ႈၶူဝ်းသိုၵ်းႁေ ဢွၵ်ႇတိုၵ်းယူႇၵူႈဝၼ်းၼႆႉ ပိူၼ်ႈဢမ်ႇဢီးလူဢၢႆႈလွႆၶေႃ ဢၼ်မႂ်းဢွၵ်ႇမႃးၼင်ႈႁေလၢတ်ႈ ၵမ်ႉသႄႉၽၢႆႇၼၼ်ႉ ၵမ်ႉသႄႉၽၢႆႇၼႆႉ ၵမ်ႉၶီႈၵႄႉၵေႃႉၼၼ်ႉ ၶီႈၵႄႉၵေႃႉၼႆႉ မႂ်းလၢတ်ႈယူႇတႃႇသေႇဝႃႈ ၸုမ်း RCSS လႄႈ ၵူၼ်းမိူင်းထႆးၼႆႉ မႂ်းၸင်းတႃႇသေႇၼႆႉ ပေႃးဝႃႈမႂ်းၵေႃႈဢွၵ်ႇမႃးႁွင်ႉၸူဝ်း ပေႃးၼႆၸိုင် ၵူၼ်းသိုၵ်းၼႂ်းၸုမ်းၶူဝ်းၶဵဝ် SSPP ႁဝ်းၶႃႈ တၢႆတင်းမူတ်းၵေႃႈ ဢမ်ႇမီးၽႂ်ဢီးလူလူးၼႃႇ။ ၵမ်းၼႆႉ မႂ်းတေလႆႈႁုပ်ႈပၢၵ်ႇ မႂ်းတေလႆႈဢဝ်ၶဵမ်ယဵပ်ႉသူပ်းမႂ်း ၸပ်းၵၼ်ႁေ ၸင်ႇၵွႆႈလၢတ်ႈၵေႃႈလႆႈ ဢမ်ႇလၢတ်ႈၵႂၢမ်းသေဢိတ်းၵေႃႈ ၶႅၼ်းလီဢႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမႂ်းမႃးသၢင်ႈတႄႉ ၵႂၢမ်းတႅၵ်ႇယႅၵ်ႈ မႂ်းမႃးလၢတ်ႈၽၢႆႇပုၼ်ႉပဵၼ်ၸိူင်ႉၼႆ ၽၢႆႇၼႆႉပဵၼ်ၸိူင်ႉၼၼ်ယူႇတိၵ်းတိၵ်းၼႆႉ မၼ်းဢမ်ႇၸႂ်ႈၵူၼ်းဢၼ်ယူႇမိူင်းထႆး မၼ်းဢမ်ႇၸႂ်ႈၵူၼ်းတႆးၵူႈၵေႃႉ။ မိူၼ်ၸိူင်ႉၼင်ႇမႂ်းၼႆႉ ပဵၼ်ၵူၼ်းလုၵ်ႉတီႈလႂ်မႃး တမ်းဢမ်ႇႁူႉ။ SSPP ၶဝ်ၵဵပ်းဢဝ်မႂ်းႁေပွႆႇလႆႈ ႁႂ်ႈမႂ်းလၢတ်ႈၶၢဝ်ႇ ႁႂ်ႈမႂ်းသႄႉ။ ဢၼ်မႂ်းလူင်းၼႂ်းပိုၼ်ႉတီႈၼၼ်ႉ ဢၼ်မႂ်းလူင်းပိုၼ်ႉတီႈ ဢၼ်ဝႃႈပဵၼ်လွင်ႈတႄႉမီးတႄႉၼၼ်ႉၼႆႉ မႂ်းဢွၵ်ႇမႃးလၢတ်ႈတူၺ်း ဢမ်ႇလၢတ်ႈလႆႈ။ ၵမ်းၼႆႉ မိူၼ်ၸိူင်ႉႁိုဝ်လႃႇ ပေႃးပိူၼ်ႈႁဵတ်းၸိူင်ႉၼႆ သမ်ႉဝႃႈ ႁွင်ႉႁႃပီႈၼွင်ႉ ဢၼ်ၼႆႉၵေႃႈ RCSS ၵေႃႈပဵၼ်ပီႈၼွင်ႉႁဝ်း ၵူၼ်းတၢင်ႇဝၢၼ်ႈတၢင်ႇမိူင်းၵေႃႈ ပဵၼ်ပီႈၼွင်ႉႁဝ်း ၽႂ်ဢမ်ႇၶႂ်ႈပဵၼ်ပီႈၼွင်ႉမႂ်းလူး တေလၢတ်ႈၼႄသိုဝ်ႈသိုဝ်ႈ။ ဢၼ်ပိူၼ်ႈဢီးလူၼၼ်ႉ ပိူၼ်ႈဢီးလူတပ်ႉသိုၵ်း ပိူၼ်ႈဢီးလူတပ်ႉသိုၵ်း SSPP ပိူၼ်ႈဢမ်ႇဢီးလူၵူၼ်းဢၼ်ငိူဝ်ႈႁေပၼ်ႁႅင်းမႂ်းယူႇၼၼ်ႉလူး။ တေလၢတ်ႈၼႄႁေၼႃႇ။ ဢၼ်ၼႆႉ ဢမ်ႇၸႂ်ႈဝႃႈ ၵဝ်ၸင်းမႂ်းလႄႈ ၵဝ်လၢတ်ႈ။ ၵႂၢမ်းလီၼႆႉ ၶဝ်ႈႁူၽႂ်ဢမ်ႇၸႃႉ၊ ၵႂၢမ်းၸႃႉ ၶဝ်ႈႁူၽႂ်ဢမ်ႇလီ။ ၵမ်းလဵၵ်ႉၵေႃႈ ၵူၼ်းမိူင်းထႆးဢိူဝ်ႈ၊ ၵမ်းယႂ်ႇၵေႃႈ RCSS ဢိူဝ်ႈ။ မႂ်းလႃႇၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းဝႃႈႁိုဝ်၊ မႂ်းယၢမ်ႈလႃႇၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းသိူဝ်းဝႃႈႁိုဝ်။ ၼႂ်းဝၼ်းမိူဝ်ႈၼႆႉ ၵႂၢမ်းမႂ်းၼၼ်ႉ မၼ်းပေႃးဢမ်ႇၸႂ်ႈၵူၼ်းငိူဝ်ႈၼႃႇ မၼ်းဢမ်ႇမီးၽႂ်ယုမ်ႇယမ်လွၵ်ႇ။ တေလၢတ်ႈၼႄႁေ တႃပိူၼ်ႈလႆႈမွတ်ႇ၊ ၵူၼ်းၼႂ်းပိုၼ်ႉတီႈ ပိူၼ်ႈႁၼ်လီၵူႈလွင်ႈဢႃႈ လွင်ႈတၢင်းၸိူဝ်းၼႆႉ။ ၵူၺ်းၵႃႈ မႂ်းသမ်ႉတေၼင်ႈႁေ ပႂ်ႉၵိၼ်ငိုၼ်းလိူၼ် လၵ်းၶႃးတပ်ႉသိုၵ်းႁေ တေပဝ်ႇပဝ်ႇသူတ်ႉသူတ်ႉ ႁဵတ်းၼၼ် တီႈတႄႉတႄႉ ဢမ်ႇပဵၼ်လၢႆးယူဝ်ႉ။ ၵူၼ်းသိုၵ်းႁၢၼ်ဢွၼ်ႇ ၼႂ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ လီလႆႈၵဵပ်းပႅတ်ႈယဝ်ႉ။ ၵူၼ်းမဵဝ်းၼႆႉ သူတေပွႆႇဝႆႉႁဵတ်းသင်၊ ပွႆႇဝႆႉမၼ်းသုၵ်ႉၼႄႇ၊ ပွႆႇဝႆႉမၼ်းၵဝ်းၼႄႇ။ ၼႂ်းဝၼ်းမိူဝ်ႈၼႆႉ သူတေႁဵတ်းသင် ယႃႇပေၵႂႃႇထွမ်ႇမၼ်း။ ၵွပ်ႈပိူဝ်ႈသင်ဝႃႈ တႆးႁဝ်းၶႃႈ RCSS လႄႈ SSPP ၽွမ်ႉၵၼ်ၼေႃႈ၊ ၵူၼ်းမိူင်းတႆး ၵမ်ႉထႅမ်ပၼ်ႁႅင်း SSPP ယဝ်ႉ ပေႃးၼႆၸိုင် မၼ်းတေဢမ်ႇမီးတီႈယူႇၼႃႇ ၵမ်းၼႆႉ။ ၽႂ်ၽႂ်ၵေႃႈ ၶႂ်ႈသပ်းလူး၊ ၽႂ်ၽႂ်ၵေႃႈ ၶႂ်ႈတွႆႇလူး။ ၸိူင်ႉၼႆလႄႈ မၼ်းတေယူႇၵႃႈလႂ်လႃႇၼႆ ပေႃးႁဝ်းမႃးၶိုၼ်းတူၺ်းၸိူင်ႉၼႆ ၸွင်ႇႁူႉတီႈပွင်ႇမၼ်းၶႃႈၼႆ။ ၼႂ်းဝၼ်းမိူဝ်ႈၼႆႉ တေမႃးဢူၼ်ႈဢွၼ်ႇ လွင်ႈဢၼ်ပိူၼ်ႈပဵၼ်ၸိူင်ႉၼၼ်ၸိူင်ႉၼႆယဝ်ႉၼႆ ဢမ်ႇၸၢင်ႈႁဵတ်းယဝ်ႉၶႃႈ၊ ဢမ်ႇၸၢင်ႈႁဵတ်းယဝ်ႉၶႃႈ။ ပိူၼ်ႈဢီးလူမႂ်းလူး ဢၢႆႈလွႆၶေႃး၊ ပိူၼ်ႈဢီးလူတပ်ႉသိုၵ်း၊ ပိူၼ်ႈဢီးလူသိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈ ဢၼ်ယူႇၼႃႈသိုၵ်းၼၼ်ႉၼႆ ၼႂ်းဝၼ်းမိူဝ်ႈၼႆႉၼႃႇ။ သင်ဝႃႈတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ထွႆဢွၵ်ႇမိူင်းတႆးပွတ်းၸၢၼ်းမူတ်းမူတ်းၵေႃႈလီဢႃႈ၊ ၵူၼ်းမိူင်းတႆးၵေႃႈ တေဢမ်ႇလႆႈသဵင်ႈၼႆႉ၊ တၢင်းတုၵ်ႉၶ ၵူၼ်းမိူင်းတႆးၵေႃႈ တေလူတ်းယွၼ်ႇလူင်းမႃး။ ၵမ်းၼႆႉ ပေႃး SSPP ထွႆဢွၵ်ႇမိူင်းတႆးပွတ်းၸၢၼ်းမူတ်းယဝ်ႉ ၵမ်းၼႆႉ ပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းၸၢၼ်း တုၵ်ႉၶ ယၢပ်ႇၽိုတ်ႇ ထုၵ်ႇၸုမ်းၼၼ်ႉၸုမ်းၼႆႉ ပေႉၵိၼ်ပေႃးၼႆ ဢၼ်ၼၼ်ႉ မၼ်းတႅၵ်ႇလႅင်းလီဝႃႈ ၽႂ်ပဵၼ်ၵေႃႉႁဵတ်း၊ ဢမ်ႇၸႂ်ႈတႆးၵေႃႉႁဵတ်း၊ ပဵၼ်ၸုမ်းၼၼ်ႉၸုမ်းၼႆႉၵေႃႉႁဵတ်း။ ဢၼ်ၼၼ်ႉ မၼ်းပဵၼ်ၶေႃႈတႅၵ်ႇလႅင်း ၶွင်ဢၼ်သူႁဵတ်းလီၶႃႈ ၼႂ်းဝၼ်းမိူဝ်ႈၼႆႉ။ ယႃႇပေၵႂႃႇၸွမ်းဢဝ် ဢယေးပဝတ်ႉပိူၼ်ႈ၊ ဢၼ်ပိူၼ်ႈသႂ်ႇသိူဝ်ႈၶူဝ်းသူ ၵႂႃႇႁဵတ်းမိူၵ်ႈႁဵတ်းလိူင်ႈလႅဝ်ႉ ဢဝ်ၸိုဝ်ႈသဵင်သူလူႉၵႂႃႇၼၼ်ႉၼႆႉ လီလႆႈႁူႉတူဝ်တီႈၼႆႈ တဵမ်တင်းႁိုင်ယဝ်ႉဢႃႈ။ ၵူၺ်းၵႃႈ သူတိုၵ်ႉမႃးႁူႉတူဝ်တေႃႈလဵဝ်ၵေႃႈ ၶတ်းၸႂ်ႁဵတ်းၵႂႃႇ ၼင်ႇႁိုဝ်မၼ်းတေဢမ်ႇထိူင်း ၼင်ႇႁိုဝ်မၼ်းတေဢမ်ႇတူၵ်းလႃႈတူၵ်းလိုင်းၵႂႃႇၼၼ်ႉ ဢၼ်ၼႆႉၶႃႈၼႃႈ တေလၢတ်ႈၼႄ။ လွင်ႈၵၢၼ်သႄႉၼႄး ဢၼ်ဝႃႈၼၼ်ႉ တႃႇတေၵိုတ်းလိုဝ်ႈလႆႈ ႁႂ်ႈမၼ်းၵိုတ်းလိုဝ်ႈလႆႈၵမ်းလဵဝ် မၼ်းၵိုတ်းလိုဝ်ႈလႆႈၶႃႈလူး။ ၼႂ်းဝၼ်းမိူဝ်ႈၼႆႉ ၵူၼ်းဢၼ်ပွင်ႇၸႂ်ၵေႃႈမီး၊ ၵူၼ်းဢၼ်ဢမ်ႇပွင်ႇၸႂ်ၵေႃႈမီး၊ ၵူၼ်းဢၼ်ၸဵပ်းၸႂ်မႃးတင်းႁိုင်ၵေႃႈမီး၊ ၵူၼ်းဢၼ်ၸဵပ်းၸႂ်လႄႈ တေယုၵ်ႉယွင်ႈၵမ်ႉထႅမ်ပၼ်ႁႅင်းသူၶိုၼ်းၼၼ်ႉၵေႃႈ တိုၵ်ႉမီးဢေႇ။ ၼႂ်းဝၼ်းမိူဝ်ႈၼႆႉ လူဝ်ႇလႆႈၶတ်းၸႂ် တႃႇတေၵႄႈႁႄႉၵင်ႈ ဢၼ်တီႈတပ်ႉ တီႈပၢင်သဝ်း တီႈဢၼ်ပဵၼ်မေႃႇငိုၼ်း တႃႇတေႁဵတ်းႁႂ်ႈတပ်ႉသိုၵ်းႁဝ်း မီးဢဵၼ်ႁႅင်းလႄႈ မီးၵႃႈၶၼ် ဢၼ်တီႈမေႃႇငိုၼ်းမေႃႇၸိုၼ်း ဢၼ်တီႈဢွၵ်ႇၼႂ်းမိူင်းတႆးႁဝ်းၶႃႈၼၼ်ႉၼႆႉ ယႃႇပေပၼ်ၸုမ်းတၢင်ႇၸၢဝ်းၶိူဝ်းမႃးၵဵဝ်ႇၶွင်ႈ၊ ယႃႇပေပၼ်ၵူၼ်းတၢင်ႇၸၢဝ်းၶိူဝ်းမႃးဢဝ်။ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈၶႂ်ႈၽၢၵ်ႇထိုင် ၼႂ်းၸုမ်းၶၢဝ်ႇ SSPP Info ဢိတ်းၼိုင်ႈၶႃႈ။ တႅမ်ႈတၢင်ႇသင်ၵေႃႈ တႅမ်ႈတၢင်ႇလိၵ်ႈမၢၼ်ႈ၊ တႅမ်ႈတၢင်ႇသင်ၵေႃႈ တႅမ်ႈတၢင်ႇလိၵ်ႈမၢၼ်ႈ။ သူၵူဝ်ပိူၼ်ႈဢမ်ႇႁူႉႁႃႉ၊ သူၵူဝ်ပိူၼ်ႈဢမ်ႇႁူႉၽႅၼ်ၵၢၼ်သူႁႃႉ၊ သူၵူဝ်လုၵ်ႈၼွင်ႉတပႄးသူဢမ်ႇတၢႆႁႃႉ။ ဢၼ်ၼႆႉ ၶႃႈၶႂ်ႈထၢမ်။ ပေႃးၵျႃႉလိၵ်ႈမၢၼ်ႈ ပေႃးၶႅၼ်ႇလိၵ်ႈမၢၼ်ႈ ဢမ်ႇလူဝ်ႇလၢတ်ႈၵႂၢမ်းတႆး ႁႂ်ႈၵႂၢမ်းမၢၼ်ႈလၢႆလၢႆလႄႈ ၼႃႈ။ ပေႃးသူတိုၵ်ႉဝႃႈပဵၼ်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး တႅမ်ႈလိၵ်ႈတႆးတၢင်ႇပၼ် ပႃးၽွင်ႈၶႃႈ။ လွင်ႈလႂ်လီ လွင်ႈလႂ်ၸႃႉ ၵေႃႈၵဝ်ၶႃႈ တေယွၼ်းဢဝ်တၢင်ႇပၼ် ႁႂ်ႈၵူၼ်းမိူင်းပေႃးလႆႈႁူႉဝႃႈ SSPP ႁဵတ်းလီၸိူင်ႉႁိုဝ်။ ၵူၺ်းၵႃႈ ၵဝ်ၶႃႈသမ်ႉ ဢမ်ႇပေႃးမီးပိၺ်ႇၺႃႇၸၼ်ႉသုင်ၸိူင်ႉၼင်ႇသူလႄႈ လိၵ်ႈမၢၼ်ႈၼႆႉ ၵဝ်ၶႃႈသမ်ႉဢမ်ႇႁူႉ။ ဢၼ်ၼႆႉလႄႈ ၵဝ်ၶႃႈဢမ်ႇၸၢင်ႈဢဝ်တၢင်ႇပၼ်သူ လွင်ႈလီလီ ဢၼ်သူၶႂ်ႈႁဵတ်းၼၼ်ႉၼေႃႈ။ ၵူၺ်းၵႃႈ သူသမ်ႉၵူဝ်တႆးႁူႉလႄႈ မၢၼ်ႈၼၼ်ႉဢမ်ႇႁူႉၸိူင်ႉၼၼ် ဢမ်ႇၸၢင်ႈဝႃႈၶႃႈၼႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေဢၢင်ႈဢိင်မႃး ၶၢဝ်ႇတီႈငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁၢပ်ႇၵၢၼ်ၶုၼ် ဢၼ်ပၢႆႈဢွၵ်ႇမႃးတီႈၼႂ်းၼႃႈတီႈ ၼႂ်းၼႃႈလိၼ်သိုၵ်း ၼႂ်းၼႃႈလိၼ်သိုၵ်း လွႆၵုမ်းၵမ် သိုၵ်းမၢၼ်ႈ ၸတ်းပၼ် ဢွင်ႈတီႈယူႇ ဢွင်ႈတီႈမႂ်ႇ ႁႂ်ႈႁဵတ်းၵၢၼ်ၶိုၼ်း ဝၼ်းထီႉ 8၊ 5 လိူၼ် ပီ 2025 ယွၼ်ႉၽႅၼ်တိုၵ်း 1027 သေယဝ်ႉ လႄႈ ႁွင်ႈၵၢၼ်ၽၢႆႇဢုပ်ႉပိူင်ႇ တင်းၶႃႈႁၢပ်ႇၵၢၼ်ၶုၼ် ၸိူဝ်းပၢႆႈဢွၵ်ႇမႃး တီႈၼႂ်းဝဵင်းၼွင်ၶဵဝ် ၵျွၵ်ႉမႄး သီႇပေႃႉ မိူင်းၵုတ်ႈ တင်းမိူင်းမိတ်ႈ ဢၼ်သိုၵ်းလွႆ TNLA ၶဝ်ႈတိုၵ်းသိမ်းၵုမ်းၵမ်လႆႈဝႆႉၼၼ်ႉ ယၢမ်းလဵဝ် တပ်ႉသိုၵ်းမၢၼ်ႈၶဝ် ႁွင်ႉတုမ်ဢဝ်ၶိုၼ်းသေ ႁႂ်ႈႁၢင်ႈႁႅၼ်းၼႃႈၵၢၼ်ဝႆႉ တႃႇၸတ်းၵၢၼ်ဢုပ်ႉပိူင်ႇ ၼႂ်းၸႄႈဝဵင်းၸိူဝ်းၼၼ်ႉၶိုၼ်း ဝႃႈၼႆ။ မိူဝ်ႈႁၢင်လိူၼ်ထူၼ်ႈ 4 ပီ 2025 ပၢင်ၵုမ်သိုၵ်းလွႆ TNLA တင်းသိုၵ်းမၢၼ်ႈ တင်းသိုၵ်းမၢၼ်ႈ တီႈဝဵင်းၶုၼ်ႇမိင်း ၸိုင်ႈမိူင်းၶႄႇၼၼ်ႉ တပ်ႉၵွင်ႇသီႇသိုၵ်းမၢၼ်ႈၶဝ် တုၵ်းယွၼ်းၸႄႈဝဵင်း ၸိူဝ်းဢၼ်သိုၵ်းလွႆ မႅင်းၼႆႉၵေႃႈ သိမ်းလႆႈဝႆႉၼၼ်ႉ ႁႂ်ႈပၼ်ၶိုၼ်းၼႆလႄႈ လွင်ႈၶဝ်ယွၼ်းၼၼ်ႉ ဢမ်ႇၶႅမ်ႉလႅပ်ႈသေ ယၢမ်းလဵဝ် သိုၵ်းမၢၼ်ႈၸီႉသင်ႇ ႁွင်ႈၵၢၼ်ၽၢႆႇဢုပ်ႉပိူင်ႇ လႄႈ ၶႃႈႁၢပ်ႇၵၢၼ်ၶုၼ် ဢၼ်ပၢႆႈမႃးၸိူဝ်းၼၼ်ႉ ႁႂ်ႈမႃးပွင်ႇၶၢဝ်ႇပၼ်သေ ယဝ်ႉၵေႃႈ ႁႂ်ႈႁၢင်ႈႁႅၼ်းလူင်ႈၼႃႈဝႆႉ ထႃႈ တႃႇၶိုၼ်းမိူဝ်းၸတ်းၵၢၼ်ဢုပ်ႉပိူင်ႇ တီႈဝဵင်းၽႂ်မၼ်း ဢၼ်လႆႈပၢႆႈဢွၵ်ႇမႃးၸိူဝ်းၼၼ်ႉ ၼႆယူႇယဝ်ႉ။ ၶၢဝ်ႇၼႂ်းသိုၵ်း တီႈၼေႇပျီႇတေႃႇ လၢတ်ႈဝႃႈ ယၢမ်းလဵဝ် ၶဝ်လႆႈၸီႉသင်ႇ ႁွင်ႈၵၢၼ်ဢုပ်ႉပိူင်ႇ လႄႈ ၶႃႈႁၢပ်ႇၵၢၼ်ၶုၼ် ၸိူဝ်းဢၼ်ဝႄႈပၢႆႈဢွၵ်ႇမႃးတီႈၼႂ်းဝဵင်း ၸိူဝ်းဢၼ်သိုၵ်းလွႆၶဝ်ၵုမ်းၵမ်ဝႆႉၼၼ်ႉ ႁႂ်ႈမႃးပွင်ႇၶၢဝ်ႇပၼ်သေ ယဝ်ႉ တေႃႈလဵဝ်တႄႉ ႁႂ်ႈၶဝ်ၵႂႃႇႁဵတ်းၵၢၼ်ၶိုၼ်းလုမ်းၶိုၼ်း မိူၼ်ၵၼ် မိူၼ်ၵဝ်ႇ တီႈလုမ်းၸူဝ်ႈၶၢဝ်းဢေႃႈ။ ပိူင်တႅၵ်ႈမၼ်း မိူၼ်ၼင်ႇ ပေႃးပဵၼ်ၶႃႈႁၢပ်ႇၵၢၼ်ၶုၼ် ႁွင်ႈၵၢၼ်ၽၢႆႇထတ်းၵူၼ်းၶဝ်ႈဢွၵ်ႇမိူင်း လဝၵ ႁွင်ႈၵၢၼ်ဢုပ်ႉပိူင်ႇၽွင်းငမ်း ၵူႈလွင်ႈလွင်ႈ ၸိူဝ်းလုၵ်ႉမႃးတီႈမိူင်းၵုတ်ႈၼၼ်ႉၼႆ သိုၵ်းမၢၼ်ႈၸတ်းပိုတ်ႇဝႆႉ ပၼ်လုမ်းၸူဝ်ႈၶၢဝ်း တႃႇၶဝ်ႈတီႈဝဵင်းလိူဝ်သေ ႁႂ်ႈၶဝ်ၶိုၼ်းႁဵတ်းၼႃႈၵၢၼ်ဢုပ်ႉပိူင်ႇ ဢၼ်ၵဵဝ်ႇၵပ်းၵၢၼ်ဢုပ်ႉပိူင်ႇ မိူင်းၵုတ်ႈ ၸိူင်ႉၼင်ႇၵူႈပွၵ်ႈယူႇ။ ယွၼ်ႉဝႃႈ ၶႃႈႁၢပ်ႇၵၢၼ်ၶုၼ်ၶဝ် ၵမ်ႈၽွင်ႈၵေႃႈ ပႆႇၽႅဝ်မႃးလႄႈ ႁႂ်ႈပွင်ႇၶၢဝ်ႇသေ မႃးႁဵတ်းၵၢၼ်တီႈလုမ်းၸူဝ်ႈၶၢဝ်းၼႆႉ ၸင်ႇလႆႈႁွင်ႉၶဝ် ၼႂ်းလိူၼ်ထူၼ်ႈ 5 ၼႆႉထႅင်ႈဢေႃႈ။ ၶႂ်ႈဝႃႈတႄႉ ပေႃးၶိုၼ်းဢဝ်လႆႈဝဵင်းၸိူဝ်းဢၼ်လႆႈသုမ်းၵႂႃႇၼၼ်ႉ ၶိုၼ်းၼႆ ႁႂ်ႈပေႃးႁၢင်ႈႁႅၼ်း တူဝ်ႈတၼ်းဝႆႉထႃႈၼႆၶႃႈဢေႃႈ ၼႆယဝ်ႉ။ လႆႈႁူႉဝႃႈ တပ်ႉသိုၵ်းလွႆ TNLA ၶဝ်ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႆႉဝႃႈ တေဢမ်ႇပၼ်ၶိုၼ်းဝဵင်းၸိူဝ်းဢၼ်တိုၵ်းသိမ်းဢဝ်လႆႈ ၸိူဝ်းၼၼ်ႉ ဝႃႈၼႆသေတႃႉ ၽၢႆႇသိုၵ်းမၢၼ်ႈၶဝ်တႄႉ ၸီႉသင်ႇႁႂ်ႈႁွင်ႈၵၢၼ်ၽၢႆႇဢုပ်ႉပိူင်ႇ လႄႈ ၶႃႈႁၢပ်ႇၵၢၼ်ၶုၼ်ၶဝ် ဢၼ်လုၵ်ႉမႃးတီႈၸႄႈဝဵင်း ဢၼ်သိုၵ်းလွႆသိမ်းလႆႈၸိူဝ်းၼၼ်ႉ ႁႂ်ႈႁဵတ်းၵၢၼ်ၶိုၼ်းမိူၼ်ၵဝ်ႇဝႆႉထႃႈ ပုၼ်ႈတႃႇႁႂ်ႈတူဝ်ႈတၼ်း တႃႇပၼ်ၵၢၼ်ၶိုၼ်း ၼႆယဝ်ႉ။ ၶိုၼ်းသိုပ်ႇလၢတ်ႈထႅင်ႈဝႃႈ ၶဝ်တေဝူၼ်ႉဝႃႈ ယွၼ်ႉႁႅင်းတဵၵ်းမိူင်းၶႄႇသေယဝ်ႉ ၶဝ်လႆႈၵႂႃႇဝဵင်းလႃႈသဵဝ်ႈသေ ဝၢႆးၼၼ်ႉၵေႃႈ တိုၼ်းတေလႆႈဝဵင်းၸိူဝ်းၵိုတ်းဝႆႉၸိူဝ်းၼၼ်ႉ ၶိုၼ်းယူႇဢမ်ႇႁၢင်ႉၼႆၶႃႈယဝ်ႉ။ ယွၼ်ႉၼၼ်လႄႈ ၶဝ်ၶိုၼ်းႁွင်ႉဢဝ်ႁွင်ႈၵၢၼ်ဢုပ်ႉပိူင်ႇ လႄႈ ၶႃႈႁၢပ်ႇၵၢၼ်ၶုၼ်ၶဝ် ႁႂ်ႈႁၢင်ႈႁႅၼ်းတူဝ်ႈတၼ်းဝႆႉ တႃႇႁဵတ်းၵၢၼ်ၶိုၼ်းတီႈဝဵင်းၸိူဝ်းၼၼ်ႉၼႆယဝ်ႉ။ ၵႅမ်ၽူႈၼမ်းၵူႈလွင်ႈလွင်ႈ သိုၵ်းလွႆ TNLA ၸဝ်ႈသိုၵ်းလူင် တႃႇပၢၼ်းလႃႉ လၢတ်ႈၵႂႃႇတီႈ ပၢင်သပ်းလႅင်းၼၼ်ႉဝႃႈ ပူၼ်ႉမႃးမိူဝ်ႈဝၼ်းထီႉ 4၊ 5 လိူၼ် ပီ 2025 ၼၼ်ႉ ၽၢႆႇသိုၵ်းလွႆ TNLA ပိုၼ်ၽၢဝ်ႇဝႃႈ မီးႁႅင်းတဵၵ်းမိူင်းၶႄႇႁၢဝ်ႈႁႅင်း ႁႂ်ႈဢဝ်ဝဵင်းဢၼ်တိုၵ်းသိမ်းလႆႈၸိူဝ်းၼၼ်ႉ ၶိုၼ်းပၼ်ၼႂ်းမိုဝ်းသိုၵ်းမၢၼ်ႈ ဝႃႈၼႆသေတႃႉ တိုၼ်းတေဢမ်ႇၶိုၼ်းပၼ်ၼႆယဝ်ႉ။ ပၢင်ၵုမ်သိုၵ်းမၢၼ်ႈလႄႈ သိုၵ်းလွႆ TNLA တီႈဝဵင်းၶုၼ်းမိင်း ၸိုင်ႈမိူင်းၶႄႇ မိူဝ်ႈႁၢင်လိူၼ်ထူၼ်ႈ 4 ပီ 2025 ၼၼ်ႉ ဢမ်ႇၶႅမ်ႉလႅပ်ႈလႄႈ လႆႈၽွမ်ႉၸႂ်ၵၼ်ဝႃႈ တေၶိုၼ်းဢုပ်ႉပိူင်ႇထႅင်ႈ ပေႃးလိူၼ်ထူၼ်ႈ 8 ပီ 2025 ဝႃႈၼႆ။ ဢၼ်ၼႆႉတႄႉ ႁဝ်းၶႃႈပႂ်ႉတူၺ်းၶႃႈ။ သင်ဝႃႈသိုၵ်းလွႆ သင်ဝႃႈ သင်ဝႃႈသိုၵ်းလွႆဢမ်ႇထွႆ ဢမ်ႇသုတ်ႉပၼ်ပေႃးၼႆ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ပွတ်းဢၼ်ယူႇၼႂ်းၼႃႈတီႈသိုၵ်းလွႆၵုမ်းၵမ်ဝႆႉၼၼ်ႉ ၶုတ်းလုၵ်းဝႆႉၵႂၢင်ႈၵႂၢင်ႈ ၶုတ်းလုၵ်းဝႆႉလိုၵ်ႉလိုၵ်ႉ ၽင် ဢၼ်တီႈသိူဝ်ႇတၢင်းၼိူဝ်ၼၼ်ႉၵေႃႈ ႁဵတ်းဝႆႉၼႃၼႃ တိုၼ်းတေလႆႈႁပ်ႉၽွၼ်းတုမ်ႉယွၼ်ႈ လွင်ႈမၢၵ်ႇမိုၼ်းမဝ်း ႁိုဝ်ဢမ်ႇၼၼ် မၢၵ်ႇလူင် ဢၼ်တႅၵ်ႇႁႅင်းလူၼ်ႉလိူဝ်ၼၼ်ႉၼႆ တိုၼ်းတေလႆႈႁပ်ႉ တၢင်းယၢပ်ႇၽိုတ်ႇတွၼ်ႈၼႆႉ။ ၵူၺ်းၵႃႈ ၶႂ်ႈၽၢင်ႉထိုင်သိုၵ်းႁၢၼ် SSPP ႁဝ်းၶႃႈ သင်ဝႃႈသိုၵ်းမၢၼ်ႈ မိပ်ႇႁႅင်းဢီး သိုၵ်းလွႆ TNLA ယဝ်ႉပေႃးၼႆၸိုင် လီလႆႈသတိၶႃႈ။ ပိူၼ်ႈၸင်းသူၵွပ်ႈသင် မိူဝ်ႈလဵဝ်ၼႆႉ ဝႃႉၵေႃႈႁၼ်ထိုင်ဝႃႈ သူႁူမ်ႈမၢၼ်ႈ မိူၼ်ၵၼ်တင်းပျီႇသူႉၸိတ်ႉၵူၺ်း။ မိူဝ်ႈလဵဝ်ၼႆႉ ဝႃႉၵေႃႈမိူၼ်တင်းပျီႇသူႉၸိတ်ႉ၊ ၼႂ်းၸုမ်းၶူဝ်းၶဵဝ်ၵေႃႈမိူၼ်တင်းပျီႇသူႉၸိတ်ႉ ယူႇႁူမ်ႈမၢၼ်ႈၼႆသေ မိူၼ်ၸိူင်ႉၼင်ႇ သိုၵ်းလွႆ TNLA လႄႈ MNDAA ၼၼ်ႉ တေဢဝ်ႁႅင်းသိုၵ်း ဝိပ်ႇတိုၵ်းလႄႈ လိုပ်ႈလမ်း SSPP ၵမ်းသိုဝ်ႈၵေႃႈပဵၼ်လႆႈ။ ၵွပ်ႈၼၼ်လႄႈ ဢၼ်ၵဝ်ၶႃႈလႆႈယိၼ်းမႃး ၵူၼ်းၵေႃႉၼိုင်ႈလၢတ်ႈဝႃႈ ပဵၼ်ၵူၼ်းၸၢဝ်းၶိူဝ်းဝႃႉလႄႈ လၢတ်ႈဝႃႈ ဝူၺ်ႇသဵဝ်ႇၵၢင်ၼႆႉ မၼ်းတွင်ႈၸႂ်ႈဝႃႉၸႅတ်ႈၸႅတ်ႈ ဢမ်ႇၸႂ်ႈ ပဵၼ်ၸၢဝ်းၶိူဝ်းၶႄႇဢေႃႈ။ ႁဵတ်းသင်လႄႈ ၸၢဝ်းၶိူဝ်းၶႄႇ ဢၼ်တီႈပဵၼ်ၵူဝ်းၵၢင်ႉၵေႃႈ ပဵၼ်ၸၢဝ်းၶိူဝ်းၶႄႇ၊ ဝႃႉ UWSA ၵေႃႈ ႁူဝ်ပဝ်ႈလူင်မၼ်း ပဵၼ်ၵူၼ်းၸၢဝ်းၶိူဝ်းၶႄႇ။ ႁဵတ်းသင်လႄႈ ဢၼ်လႅၼ်ၶႄႇယူႇၼႂ်းဝၼ်းမိူဝ်ႈၼႆႉ ဢၼ်ဢဝ်ႁူမ်ႇလူမ်ႈပၼ်ၶႄႇ ၸုမ်းၶႄႇမေႃလႅၼ်ၼၼ်ႉၵေႃႈ သမ်ႉပဵၼ်ပႃးၸုမ်းဝႃႉထႅင်ႈၼႆ။ ဢၼ်ၼႆႉပွင်ႇဝႃႈ ၶႄႇၼင်ႇၵၼ် ႁၵ်းလင်ၵၼ်၊ ၶႄႇၼင်ႇၵၼ် ၶီႈၵႄႉလွင်ႈပၢႆးမၢၵ်ႈမီးၵၼ်။ ပေႃးဝႃႈလူင်ပွင်ၸိုင်ႈမိူင်းၶႄႇၶဝ်ႁဵတ်းတႄႉတႄႉၼႆ မိူၼ်ၸိူင်ႉၼင်ႇဝႃႈ မၢၼ်ႈၵေႃႈလႆႈၵိၼ်ၸွမ်းၶႄႇမေႃလႅၼ်၊ ဝႃႉၵေႃႈလႆႈၵိၼ်ၸွမ်းၶႄႇမေႃလႅၼ်။ မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ်ၼႆႉ ဝႃႉဢၢၼ်းတေဢဝ်ဢွၵ်ႇၼႃႈႁေ သင်ဝႃႈဝၼ်းၼိုင်ႈမႃး သိုၵ်းၶႄႇၶဝ်တေဢဝ်သႅင်သိုၵ်းမႃးတၢပ်ႇ ပေႃးၼႆၸိုင် တေပဵၼ်ၸုမ်းပျီႇသူႉၸိတ်ႉ လႄႈ ၸုမ်းသိုၵ်းၶူဝ်းၶဵဝ် SSPP တိုၼ်းတေလႆႈႁပ်ႉၽွၼ်းတုမ်ႉယွၼ်ႈလႄႈ ဢၼ်တေၺွပ်းၶဝ်သူင်ႇပၼ်မိူင်းၶႄႇၼၼ်ႉ တေပႃးၸုမ်းသိုၵ်းဝႃႉၵမ်းသိုဝ်ႈၶႃႈ။ ဢၼ်ၼႆႉၵေႃႈ ၽၢၵ်ႇဝႆႉပၼ်ႁႂ်ႈဝူၼ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းၶႃႈဝူၼ်ႉၵႂႃႇဝူၼ်ႉမႃးၼႆ လီၸဵၼ်းၸႃးတူၺ်း ပုၼ်ႈတႃႇတႆးႁဝ်းၶႃႈတႄႉတႄႉၶႃႈ။ လွင်ႈၼႆႉၵေႃႈ ပဵၼ်လွင်ႈဢၼ် မႆႈၸႂ်တႃႇၵေႃႉသိုၵ်းၵေႃႉႁၢၼ် SSPP ၶဝ် ၼႂ်းမိူင်းတႆးပွတ်းႁွင်ႇၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ၶႃႈႁဝ်းၸၢႆးဝၼ်းၵေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်းတႄႉတႄႉၶႃႈ။ ပဵၼ်ၸႂ်ဢမ်ႇလီၸွမ်းတႄႉတႄႉ ႁႂ်ႈၽၢင်ႉသတိ ႁႂ်ႈၽၢင်ႉယူႇၽၢင်ႉၵိၼ်ၶႃႈၼႃႇ။ ၵေႃႉႁၢၼ်ဢွၼ်ႇ ၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၶႃႈၼေႃႈ။ ဢၼ်ၼႆႉ ၶႃႈဢမ်ႇလႆႈၸင်းသိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းလူင်ၸၼ်ႉပႃႈၼိူဝ် ဢၼ်ငိူဝ်ႈငႃႈမၼ်း တိုၵ်ႉၵိုတ်းၼမ်လႄႈ ဢမ်ႇၸၢင်ႈႁႄႉၶႃႈၼေႃႈ။ ဢၼ်ႁဝ်းၶႃႈလၢတ်ႈၶၢဝ်ႇယူႇၸိူင်ႉၼႆၵေႃႈ သမ်ႉဝႃႈႁဝ်းၶႃႈပဵၼ်ၸႂ်ၸုမ်းၼၼ်ႉၸုမ်းၼႆႉ ပဵၼ်ၸႂ်ၸုမ်းၶူဝ်းလၢႆးဝႃႈ ၸိူင်ႉၼၼ်ၸိူင်ႉၼႆဝႃႈၼႆ ၵေႃႈ မၢင်ၵမ်းၵေႃႈ လီၸၢၼ်လီမိူဝ်ႇဝႆႉၵေႃႈၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၼႆၶႃႈၼေႃႈ။ ဝၼ်းတၢင်းၼႃႈ တေမႃးႁူပ်ႉၺႃးပီႈၼွင်ႉၵေႃႈ ၵႂႃႇထႅင်ႈၼႆၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉ တီႈၶဝ်ႈမႃးပၼ်ႁႅင်းၶႃႈ ၸၢႆးဝၼ်းလႄႈ ပၼ်တၢင်းႁၼ်ထိုင်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉ ယွၼ်းသူးႁႂ်ႈလွတ်ႈၽေးလွတ်ႈရၼ်းၵူႈၵေႃႉၶႃႈၼႃႈ။